မႂ်ႇသုင်ၶႃႈ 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 ထၢမ်လႆႈသဵင်ၵမ်း မႂ်ႇသုင်ၶႃႈ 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 မႃးၶႃႈ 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 မႃးၶႃႈ။ ဢၼ်ႁၼ်ၼႆႉ ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈၼေႃႈ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ဢၼ်ၼႆႉ သႂ်ႇၵွပ်ႇ တႃႇႁွႆႈၶေႃးၶႃႈ၊ သႂ်ႇၵွပ်ႇ တႃႇႁွႆႈၶေႃး ၸိူင်ႉၼႆၼႃႇႁႃႉ။ ဢၼ်ၼႆႉ သႂ်ႇၵွပ်ႇဝႆႉ ပုၼ်ႈတႃႇႁွႆႈၶေႃးၶႃႈၼႆႉ။ ၵမ်းၼႆႉ သၢႆၼႆႉ ပဵၼ်ၸိူင်ႉၼႆၶႃႈၼေႃႈ။ ၼႆႉ သႂ်ႇသၢႆႁွႆႈၶေႃးႁႂ်ႈၼႆၶႃႈ၊ သႂ်ႇသၢႆႁွႆႈၶေႃးၶႃႈ။ ဢၼ်ၼႆႉၶႃႈ ႁွႆႈၶေႃး ၸပ်းတူဝ်ၸပ်းၶိင်းၶႃႈၼေႃႈ။ ဢၼ်ၼႆႉပဵၼ်ၸႃႉႁွႆႈၶေႃးၶႃႈ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ယဝ်ႉၵေႃႈမီးၸဝ်ႈဢုပၵုတ်ႈ၊ ၸဝ်ႈဢုပၵုတ်ႈ ဢၼ်လဵၵ်ႉလဵၵ်ႉၶႃႈၼေႃႈ၊ ၸဝ်ႈဢုပၵုတ်ႈ ႁွႆႈၶေႃးၼင်ႇၵဝ်ႇၶႃႈ၊ ၸဝ်ႈဢုပၵုတ်ႈ ႁွႆႈၶေႃး။ ယဝ်ႉၵေႃႈ ၸဝ်ႈသီႇဝလီႇ၊ ၸဝ်ႈသီႇဝလီႇ ႁွႆႈၶေႃးၶႃႈ။ သီႇဝလီႇ ပဵၼ်တွင်းၸၢတ်ႈၵဝ်ႇၶႃႈၼႆႉ၊ တွင်းၸၢတ်ႈၵဝ်ႇတႄႉတႄႉ။ ၸဝ်ႈသီႇဝလီႇ ၶီႇပႄႉ၊ ၸဝ်ႈသီႇဝလီႇ ၶီႇတူဝ်း၊ ၸဝ်ႈသီႇဝလီႇ ၶီႇၸၢင်ႉ၊ ၸဝ်ႈသီႇဝလီႇ ၶီႇမႃႉ၊ ၸဝ်ႈသီႇဝလီႇ ၶီႇတူဝ်း ၶီႇၸၢင်ႉ ၶီႇမႃႉ ၶီႇပႄႉ။ ဢၼ်ၼႆႉ ၶီႇပႄႉၼေႃႈ၊ ဢၼ်ၼႆႉ ၶီႇပႄႉၶႃႈ၊ ၼႆႉ ၶီႇပႄႉၶႃႈ။ ပေႃးဝႃႈ လႆႈသွင်ႇ ၸဝ်ႈသီႇဝလီႇ ၶီႇပႄႉၵေႃႈ ယွၼ်းႁႂ်ႈလွတ်ႈ ၵႃႇထႃႇၸဝ်ႈသီႇဝလီႇ ၸဵတ်းပႅၼ်ႇ ၸဵတ်းပႅၼ်ႇၼႃႇ၊ ၵူႈဝၼ်း ၵူႈဝၼ်းၼႃႇ၊ ၼိုင်ႈဝၼ်းၼႆႉ လွတ်ႈၸဵတ်းပႅၼ်ႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုင်ႇၸဝ်ႈသီႇဝလီႇ ၵူႈမိူဝ်ႈယိပ်းဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ်ၵေႃႈ ပိူၼ်ႈၸူမ်းတၼ်း၊ ၵူႈမိူဝ်းတၢင်းၸၢၼ်းၵေႃႈ ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆႉၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ ထပ်ႈထပ်ႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပၼ်ပႃႈၼိူဝ် ၵျႃႉလိူဝ်ပၼ်ပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ သိင်ႇၼီႇယမ်ႇ ပိယမ်ႇ မမ ဢေးႁိ ဢေးႁိ ၼႆႉ လွတ်ႈၸဵတ်းၵမ်းၼႃႇ။ ၵႃႇထႃႇၼႆႉ လွတ်ႈၸဵတ်းၵမ်းၼႃႇ။ ပေႃးဝႃႈသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇပၼ်ပႃးၵမ်းလွတ်ႈၵမ်းလဵဝ် ၵႃႇထႃႇလွတ်ႈၵေႃႈ ပၼ်ပႃးၵူႈၵေႃႉၶႃႈ။ ပေႃးသိုဝ်ႉတီႈၼႆႈတႄႉ လႆႈပႃးၵမ်းဝႆႈၶႃႈ။ သီႇဝလီႇၶီႇပႄႉၶႃႈၼေႃႈ။ သီႇဝလီႇၼႆႉ လၢပ်ႈလီၼႃႇၶႃႈ။ သီႇဝလီႇၼႆႉ လၢပ်ႈလီၶႃႈ။ ယဝ်ႉ ၸဝ်ႈဢုပၵုတ်ႈပေႉၽေးၼႃႇ ၸဝ်ႈဢုပၵုတ်ႈပေႉၽေး ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ၼႃႇ။ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၵေႃႈ ပၼ်ပႃးၵမ်းဝႆႈၵမ်းလဵဝ်ၶႃႈ။ ၵမ်းဝႆႈၵေႃႈ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈၼေႃႈ။ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပၼ်ပႃးၵမ်းလဵဝ်ၶႃႈ။ ၵမ်းၶႃႈတေႁေႃးၼႆႉၼႃႇ။ ပေႃးဝႃႈႁဝ်းၶႃႈႁွႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸပ်းတူဝ်ၼႃႇ ဢၼ်ၼႆႉၼႃႇ ပေႃးႁဝ်းႁွႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ သင်ဝႃႈႁဝ်းႁွႆႈၸပ်းတူဝ်ၼေႃႈ ႁဝ်းၵေႃႈလွတ်ႈၵႃႇထႃႇ ၼိုင်ႈဝၼ်းၼႆႉ လွတ်ႈၸဵတ်းပႅၼ်ႇ ၸဵတ်းပႅၼ်ႇၼႃႇ ယႃႇပေလိုမ်းလႃးလႃး။ ၵမ်းၼႆႉ ဢၼ်မိူဝ်ႈၵႆႈၼႆႉ ပဵၼ်ၵႃႇထႃႇၸဝ်ႈသီႇဝလီႇၼေႃႈ။ ပေႃးသိုဝ်ႉတီႈၶႃႈၼႆႉ ၶႃႈပၼ်ပႃးၵႃႇထႃႇၵမ်းဝႆႈၵမ်းလဵဝ်။ ယဝ်ႉၵေႃႈ ၵမ်းၼႆႉ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ ဢၼ်ပွတ်းပွတ်းၶႃႈၼေႃႈ။ ၼႃႇ ၼႆႉၵေႃႈ ပေႃးဝႃႈမီးၸပ်းတူဝ်ၸပ်းၶိင်းၵေႃႈ လွတ်ႈၵႃႇထႃႇၼႆႉ ၸဵတ်းပႅၼ်ႇ ၸဵတ်းပႅၼ်ႇၼႃႇ ၵူႈဝၼ်း ၵူႈဝၼ်း။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈ ၼမေႃး တသ်သ သၢမ်ၵမ်းၼႃႇ။ ယဝ်ႉၵေႃႈ လွတ်ႈၵႃႇထႃႇၼႆႉၶႃႈ လွတ်ႈၸဵတ်းၵမ်းၼႃႇ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထၢဝ်ႉဝဵတ်ႉသုဝၼ်ႇၼေႃး မရၼံ သုၶံ ဢရႁံ သုၵတေႃး ၼမေႃး ပုတ်ႉထႃႇယ။ ထၢဝ်ႉဝဵတ်ႉသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝဵတ်ႉသပုသ ပုတ်ႉထံ ဢရႁံ ပုတ်ႉထေႃး ထၢဝ်ႉဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ လွတ်ႈၸဵတ်းၵမ်းၼႃႇ လွတ်ႈၸဵတ်းၵမ်းၶႃႈ။ ႁႄႇလူဝ်ႇၶႃႈ။ ဢေႃႈ ၽယွင်းၵျၢမ်းၵေႃႈမီး ၽယွင်းမဵတ်ႉတႃႇၵေႃႈမီးဢေႃႈ။ ၽယွင်းၵျၢမ်းၼႆႉ ၼိုင်ႈဢႅပ်ႇ 100၊ ၽယွင်းမဵတ်ႉတႃႇ ၼိုင်ႈဢႅပ်ႇ 200 ဢေႃႈ။ သွင်ဢႅပ်ႇႁႃႉ တူဝ်လဵဝ်ၼႆႉႁႃႉ။ ဢေႃႈ ဢေႃႈ လႆႈ လႆႈ ၵမ်းၶႃႈပၼ်ၼႃႇ။ မီးဢေႃႈ ၼိုင်ႈဢၼ် 40 ဝၢတ်ႇ။ ဢေႃႈ ပေႃးဢၼ်လဵဝ် 60 ဢိူဝ်ႈ။ ဢေႃႈ 60 ဢေႃႈၶႃႈ ဢေႃႈၶႃႈ ၵမ်းၵႂႃႇပၼ်ၼႃႇ။ ဢေႃႈ ပၼ်လုင်းၶမ်းၼႆႉၶႃႈ။ ဢေႃႈၶႃႈ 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 ဢေႃႈၶႃႈ။ ၵမ်းၼႆႉ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ ပၼ်ဢဝ်ၶႃႈၼေႃႈ။ ၵႃႇထႃႇၸဝ်ႈသီႇဝလီႇၵေႃႈ ပၼ်ဢဝ်ၼႃႇ။ ပေႃးဝႃႈ သိုဝ်ႉတီႈပေႃႈသြႃႇတႄႉ ပေႃႈသြႃႇပၼ်ပႃးၵမ်းဝႆႈၵမ်းလဵဝ်။ ဢေႃႈၶႃႈ မႃးပူႇတႅင်ႇမီးဢေႃႈ ဢၼ် ဢၼ်လႂ်ပပ်ႉ 350။ သၢမ်မဵဝ်း။ ဢေႃႈၶႃႈ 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 ဢေႃႈၶႃႈ။ ၼႆၶႃႈ ပေႃႈမႄႈပီႈၼွင်ႉၶဝ် ဢၼ်သင်ႇမႃးၶႃႈၼေႃႈ သင်ႇမႃး ၸိူဝ်းဢၼ်သင်ႇမၢၵ်ႇၼပ်ႉ မၢၵ်ႇၼပ်ႉၵေႃႈ မႃးထိုင်ယဝ်ႉၶႃႈ။ မၢၵ်ႇၼပ်ႉ ၼိုင်ႈၶိူဝ်း 100 ၶႃႈၼေႃႈ။ မၢၵ်ႇၼပ်ႉ ၼိုင်ႈၶိူဝ်း 100 ပဵၼ်မႆႉၶႃႈၼႆႉ မၢၵ်ႇၼပ်ႉ။ မၢၵ်ႇၼပ်ႉၵေႃႈမႃးထိုင် မၢၵ်ႇၼမ်ႉတဝ်ႈၵေႃႈမႃးထိုင်ၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈမႃး။ ၸဝ်ႈသီႇဝလိၵေႃႈမႃး ၸဝ်ႈဢုပၵုတ်ႈၵေႃႈမႃး ၸဝ်ႈသင်ႇၵႄႇၸေးၵေႃႈမႃး ၼႆၶႃႈ။ ဢၼ်တီႈပီႈၼွင်ႉသင်ႇဝႆႉၼၼ်ႉၶႃႈၼေႃႈ။ ဢၼ်ၵိုတ်းၽၢႆႉၶႃႈ ၽၢႆႉတႄႉ ပႆႇမႃးႁွတ်ႈၶႃႈၼႃႇ ၽၢႆႉတႄႉ ပႆႇမႃးႁွတ်ႈ ဢၼ်သင်ႇၽၢႆႉဝႆႉၵေႃႈ ပႆႇလႆႈၶႃႈ။ ပေႃးဝႃႈၽၢႆႉမႃးႁွတ်ႈၶႃႈ တေၶိုၼ်းမႃးထၢႆႇထွတ်ႈသူတ်းထႅင်ႈၵမ်းၼႃႇ။ ၸိူဝ်းသင်ႇဝႆႉၽၢႆႉၵေႃႈမီးၼမ် တႄႉဝႃႈၽၢႆႉတႄႉ ပႆႇမႃးၶႃႈၵူၺ်းၼႃႇ ပႆႇမႃးႁွတ်ႈၶႃႈ။ ပႅၵ်ႉၶတိင်ႇတႄႉမႃးဝႃႈ ပႅၵ်ႉၶတိင်ႇဢၼ်ယႂ်ႇၵေႃႈမႃး ဢၼ်လဵၵ်ႉၵေႃႈမႃးၶႃႈၼေႃႈ။ ဢၼ်မႃးလၢတ်ႈပွင်ႇၶၢဝ်ႇပၼ်ပေႃႈမႄႈပီႈၼွင်ႉၶဝ်ၼၼ်ႉ ၸိူဝ်းၶႂ်ႈလႆႈ လူဝ်ႇႁွႆႈၶေႃးၼႆႉၼႃႇ ဢၼ်ၼႆႉမႃးႁွတ်ႈယဝ်ႉၶႃႈၼေႃႈ။ ဢၼ်ၼႆႉမီးပႃးသၢႆႁေၶႃႈ မီးပႃးသၢႆ ၸွပ်ႇပႃးငိုၼ်း ၸွပ်ႇပႃးၶမ်း။ ပေႃးႁဝ်းမီးၼႆ ႁဝ်းၵေႃႈလွတ်ႈၵႃႇထႃႇ ၸဵတ်းပႅၼ်ႇ ၸဵတ်းပႅၼ်ႇၼေႃႈ။ ပေႃးပဵၼ်ပီႈၼွင်ႉထႆးတႄႉ ပိူၼ်ႈလွတ်ႈၵဝ်ႈပႅၼ်ႇၼေႃႈၼႃႇ။ ထႆးၼႆႉလွတ်ႈၵဝ်ႈပႅၼ်ႇ ပေႃးတႆးၼႆႉ ႁဝ်းလိူမ်ႈၵဵဝ်ႇတူဝ်ၸဵတ်းၼႃႇ ၸဵတ်းၼႆႉ ႁဝ်းဝႃႈၸဵတ်းပႅၼ်ႇ ၸဵတ်းႁဵတ်းသင်ၵေႃႈဢွင်ႇၼႃႇ ၵႂၢမ်းတႆးၼႃႇ။ ပေႃးပဵၼ်ထႆးသမ်ႉဝႃႈၵဝ်ႈၼႃႇ ၵဝ်ႈၼႆႉ ၶိုၼ်ႈယႂ်ႇမႂ်ႇသုင် ႁဝ်းဝႃႈၼႆၼႃႇ။ မၼ်းပဵၼ်လွင်ႈယုမ်ႇၽႂ်ယုမ်ႇမၼ်းၼႃႇၼေႃႈ။ ဢၼ်ပေႃးပဵၼ်မိူင်းထႆးၵေႃႈ လွတ်ႈၵဝ်ႈပႅၼ်ႇ ၵႃႇထႃႇၸဝ်ႈ၊ ပေႃးပဵၼ်မိူင်းတႆး ႁဝ်းလွတ်ႈၸဵတ်းပႅၼ်ႇႁႂ်ႈၼႆၼေႃႈ။ မၼ်းပဵၼ်တၢင်းယုမ်ႇယမ်ၵူၼ်းႁဝ်းၼႃႇ ယုမ်ႇၽႂ်ယုမ်ႇမၼ်း ပေႃးယုမ်ႇၵွင်ယမ် မၼ်းၶဝ်ဝႃႈၼၼ်ၼႃႇၼေႃႈ။ ဢၼ်ၼႆႉ ၸဝ်ႈသီႇဝလိ ၸဝ်ႈသီႇဝလိၶီႇပႄႉ ၸဝ်ႈသီႇဝလိၶီႇပႄႉ။ ဢေႃႈ သမ်ႉလႆႈမႃး ဢၼ်မဵတ်ႉတႃႇၶဝ်ဢႃႉ မဵတ်ႉတႃႇၼႆႉ ၵူၼ်းၵွတ်ႇၵၼ်ၶႃႈၼႆႉ ၼႆႉပဵၼ်တွင်းၶႃႈ။ ၵူၼ်းၵွတ်ႇၵၼ်ပဵၼ်တွင်း ၵွတ်ႇၵၼ်ႁေ ၼင်ႈၼိူဝ်လင်ၸၢင်ႉၶႃႈၼႆႉၼႃႇ။ ၵူၼ်းၵွတ်ႇၵၼ်ႁေ ၼင်ႈၼိူဝ်လင်ၸၢင်ႉ ၶဝ် ဢၼ်ၶဝ်ဝႃႈ ဢူးတိင်ႇၼႆႉ ဢူးတိင်ႇ ၼႆႉၶႃႈ။ ဢုမ်ၵေႃႈပဵၼ်ၸဝ်ႈၶုၼ်သႅင်ဢူးတိင်ႇ လူင်းမႃးလဵတ်ႇ လဵတ်းတိင်ႇၵုၼ်လႃး ၵူၼ်းတင်းၼမ် ဢွၼ်ၵၼ်မႃးယွင်ႈၵၢမ်ႇ ၵႂၢမ်းယမ်ၵဝ်ၸၢႆးၸွတ်ႇတူဝ်ၽႃႉ ၽႂ်မဝ်ႇတႃႉၶတ်းၶိူင်း ႁူင်ၽႅဝ်ၸိၵ်းလွႆသဝ်မိူင်းဝတ်ႉတိင်ႇသႃႇ ဢုမ်ၽႃႉသႂႃႇႁူမ်ႈတိတ်းၼႆႉ ၵႃႇထႃႇၵေႃႈမီးပႃးၶႃႈၼႆႉ။ ဢၼ်ၼႆႉပဵၼ်ၵႃႇထႃႇ ၵႃႇထႃႇဢူးတိင်ႇၶႃႈၼေႃႈ ဢူးတိင်ႇ ဢူးတိင်ႇၶီႇၸၢင်ႉ ဢမ်ႇၵွတ်ႇၵၼ်ၶႃႈၼႆႉ ၵူၼ်းယိင်းၵေႃႈ ၵူၼ်းၸၢႆးၵေႃႈ ၵွတ်ႇၵၼ်ၼိူဝ်လင်ၸၢင်ႉၶႃႈ လင်ၸၢင်ႉ ၼႆႉ ဢၼ်ၼႆႉပဵၼ်ၸၢင်ႉ ႁၢမ်ႈမီးဢူးတိင်ႇ ဢူးတိင်ႇၶီႇၸၢင်ႉၼႆၶႃႈ မီးၵူၼ်းၵွတ်ႇၵၼ်သွင်ၵေႃႉၶႃႈ။ ဢၼ်ၼႆႉၵေႃႈလႆႈမႃးၶႃႈၼႆႉ ပေႃးၶႂ်ႈလႆႈၵေႃႈၼေႃႈ ဢူးတိင်ႇၶီႇၸၢင်ႉၶႃႈ ပဵၼ်ၶူဝ်းသွင်ႇၸၢတ်ႈၵဝ်ႇၶႃႈ ပဵၼ်တွင်း တွင်းတႄႉတႄႉ တွင်းၸၢတ်ႈၵဝ်ႇၶႃႈ ပေႃးလမ်ၽိတ်းၽိတ်းဢႃႉ တွင်းၸၢတ်ႈၵဝ်ႇတႄႉတႄႉၼႃႇ။ ဢၼ်ၼႆႉဢူးတိင်ႇၶီႇၸၢင်ႉ ဢၼ်ၼႆႉသီႇဝလိၶီႇမႃႉၼေႃႈ ဢၼ်ၼႆႉၸဝ်ႈသီႇဝလိၶီႇတူဝ်းၼႃႇ ၸဝ်ႈသီႇဝလိၶီႇတူဝ်း တူဝ်ငိုၼ်းတူဝ်ၶမ်းၼေႃႈ ၵႂၢမ်းမၢႆလီၼေႃႈ ၸဝ်ႈသီႇဝလိၶီႇတူဝ်း ဢၼ်ၼႆႉၵေႃႈၶီႇတူဝ်း ဢၼ်ၼၼ်ႉၶီႇမႃႉ ၶီႇမႃႉၵေႃႈၼမ်ဢႃႉ လႄႈၵေႃႈဢူးတိင်ႇ ဢူးတိင်ႇၵေႃႈမီးၼမ်ထႅင်ႈၼႃႇ ဢူးတိင်ႇၶီႇၸၢင်ႉ ၸဝ်ႈသီႇဝလိၶီႇ ၸဝ်ႈသီႇဝလိႁွႆႈၶေႃးၵႃႈႁိုဝ်ၶႃႈၼႃႇ ၸဝ်ႈသီႇဝလိ ပၼ်ပႃးၵႂၢမ်းဝႆႈၼိုင်ႈပပ်ႉၼႃႇ ပၼ်ပႃးၵႂၢမ်းဝႆႈၼိုင်ႈပပ်ႉ ဢဝ်ၵႃႈႁိုဝ်ၵမ်း ထၢမ်မႃးတီႈပေႃႈသြႃႇလႄႈၼႃႇ ဢၼ်ထၢမ်မႃး ၼႂ်းၶေႃႈၵႂၢမ်းဢဝ်လႄႈၼႃႇ ထၢမ်မႃးၼႂ်းၶေႃႈၵႂၢမ်း ဢၼ်ႁွႆႈၶေႃးၼၼ်ႉ ဢၼ်ၵႃႈႁိုဝ်ၶႃႈၼႃႇ ၼႆႉၵေႃႈထၢမ်မႃး ထၢမ်မႃးတီႈပိူဝ်းထူဝ်းပေႃႈသြႃႇလႄႈ 0887896916 ၶႂ်ႈပုၵ်ႈၸေႃႇ ဢၼ်ႁွႆႈၶေႃးၶႃႈဢေႃႈ ဢၼ်ႁွႆႈၶေႃးလႆႈၶႃႈဢေႃႈ ႁွႆႈၶေႃးၵေႃႈလႆႈၶႃႈၼေႃႈ ၵမ်းၼႆႉသမ်ႉ ၶႂ်ႈလႆႈဢူင်းယႂ်ႇၸွင်ႇမီးၶႃႈ ဢူင်းယႂ်ႇၵေႃႈမီးၶႃႈဢေႃႈ ဢူင်းယႂ်ႇၵေႃႈမီးၶႃႈ ဢၼ်ဝႆႉၼႂ်းၶဵင်ႇၽြႃးၵေႃႈမီးၶႃႈ ဢၼ်ၵႃႈႁိုဝ်ၶႃႈ ထၢမ်မႃးတၢင်းပိူဝ်းထူဝ်းၼႃႇ ဢၼ်ၵႃႈႁိုဝ်ၶႃႈ ဢၼ်ၼႆႉၵေႃႈထၢမ်မႃးတၢင်းပိူဝ်းထူဝ်း ၶႂ်ႈပုၵ်ႈၸေႃႇဢၼ်ႁွႆႈၶေႃးၶႃႈဢေႃႈ လႆႈၶႃႈဢေႃႈ ၸူမ်းၶႃႈ ပုၵ်ႈၸေႃႇဢၼ်ႁွႆႈၶေႃးၼႆႉလီ ၵၢင်လႂ်ၵေႃႈၸပ်းတူဝ်ၼေႃႈ ၵၢင်လႂ်ၸပ်းတူဝ်ႁဝ်းဢႃႉ ၵၢင်လႂ်ၸပ်းတူဝ်ၸပ်းၶိင်းႁဝ်း ပေႃႈသြႃႇၵေႃႈႁွႆႈၶေႃးတႃႇသေႇၼႆႉ ႁွႆႈၶေႃးတႃႇသေႇၶႃႈ ၼႃႇ ပေႃးၼွၼ်းၵေႃႈၵွင်ႉဝႆႉတီႈႁူဝ်ၼွၼ်းၼၼ်ႉၼႃႇ ပေႃးၼွၼ်းၼႆႉၵွင်ႉတီႈႁူဝ်ၼွၼ်း ဢၼ်ႁွႆႈၶေႃးၼႆႉ ပေႃးဝႃႈမီးလုၵ်ႈဢွၼ်ႇၵေႃႈ ပေႃးမီးလုၵ်ႈဢွၼ်ႇလဵၵ်ႉ လုၵ်ႈဢွၼ်ႇၵိူတ်ႇမႂ်ႇၼႃႇ ဢဝ်ႁွႆႈႁႂ်ႈတီႈဢူႈၶႃႈၼႃႇ ဢလူဝ်း လုၵ်ႈဢွၼ်ႇၼႆႉ ၼွၼ်းဢမ်ႇႁွင်ႉဢမ်ႇႁႆႈၶႃႈၼႃႇ ၼွၼ်းဢမ်ႇႁွင်ႉဢမ်ႇႁႆႈၼႃႇ ပေႃးဝႃႈမီးလုၵ်ႈဢွၼ်ႇၵိူတ်ႇမႂ်ႇၼႃႇ ဢဝ်ၵႂႃႇမတ်ႉႁႂ်ႈတီႈဢူလုၵ်ႈဢွၼ်ႇၼၼ်ႉၼႃႇ။ ဢဝ်လူဝ်ႇ လွၼ်ႉၼႆႉ ၼွၼ်းလပ်းလီၼႃႇ ၼွၼ်းဢမ်ႇႁွင်ႉဢမ်ႇႁႆႈၶႃႈ။ လီၼႃႇၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၵႂႃႇထိူၼ်ႇၵႂႃႇၶိူဝ်းၵေႃႈ ၵႂႃႇၼွၼ်းထိူၼ်ႇၼွၼ်းၶိူဝ်းၵေႃႈ ၼွၼ်းလႆႈၵူႈတီႈၶႃႈ။ ၼွၼ်းၼႂ်းထိူၼ်ႇၼႂ်းၶိူဝ်းၵေႃႈ ဢမ်ႇလႆႈၵူဝ်ၽဵတ်ႇ ဢမ်ႇလႆႈၵူဝ်ၽီ ၽီဢမ်ႇလွၵ်ႇ ၽဵတ်ႇဢမ်ႇလွၵ်ႇၶႃႈဢိူဝ်ႈ။ ၵႂႃႇထိူၼ်ႇၵႂႃႇၶိူဝ်း ၵႂႃႇလႄႇၼမ်ႉလႄႇလွႆၵေႃႈ ပႃးၸပ်းတူဝ်ၶႃႈၼႃႇ။ ၵႂႃႇၵႃႉၵႂႃႇၶၢႆၵေႃႈ ပႃးၵႂႃႇၵႃႉၵႂႃႇၶၢႆ ႁဵတ်းၵၢၼ်ႁဵတ်းငၢၼ်းၵေႃႈ ႁႂ်ႈၸပ်းၶေႃးၼႃႇ။ မၼ်းပဵၼ်ဢၼ်လီၶႃႈ မၼ်းပဵၼ်ၶူဝ်းၶွင်လီ။ တႆးႁဝ်းတႄႉ ပိူၼ်ႈဝႃႈ ၸဝ်ႈပႂ်ႉသႃႇသၼႃႇ 5000 ၼႆၶႃႈၼႃႇၼေႃႈ။ ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000၊ ၸဝ်ႈပႂ်ႉထမ်းတေႃႇပိတၵတ်ႈ သၢမ်ၵွင်ၼႃႇ။ ပိူၼ်ႈဝႃႈ သၢမ်ပႅၼ်ႇ သၢမ်ပႅၼ်ႇဝႃႈ။ ပေႃးႁဝ်းၵၢဝ်ႇ ပေႃးၵၢဝ်ႇၶဝ်ၸဝ်ႈၼႆႉၼႃႇ ပေႃးႁဝ်းၵၢဝ်ႇသၢမ်ၵမ်း သၢမ်ၵမ်းၼႆႉ ၶဝ်ၸဝ်ႈၸွႆႈႁဝ်းဝႃႈ။ မႂ်ႇသုင်ၶႃႈ ၼႃႉသၢင်ႇ ပုၵ်ႉၸေႃႇ ၸွင်ႇလႆႈၶႃႈ လႆႈၶႃႈဢေႃႈ။ ၼႆႉ ပၼ်ပုၵ်ႉၸေႃႇၶႃႈ ၼႆႉ ပၼ်ပုၵ်ႉၸေႃႇလႆႈၵူႈဢၼ်ၼႃႇ။ ဢၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁွႆႈၶေႃး ယဝ်ႉၵေႃႈ ၸဝ်ႈသီႇဝလီႇၶီႇၸၢင်ႉ သီႇဝလီႇၶီႇပႄႉ သီႇဝလီႇၶီႇမႃႉၼႃႇ၊ ၸဝ်ႈဢုပၵုတ်ႈၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ မၢၵ်ႇၼပ်ႉ ယဝ်ႉၵေႃႈ မၢၵ်ႇၼမ်ႉတဝ်ႈၼေႃႈ။ ပၼ်ပုၵ်ႉၸေႃႇၶႃႈ။ ပုၵ်ႉၸေႃႇလႆႈၶႃႈ။ ဢေႃႈ ပုၵ်ႉၸေႃႇ ဢဝ်ႁွႆႈၸပ်းတူဝ် ၸပ်းၶိင်း ႁွႆႈၶေႃးၸပ်းတူဝ် ယဝ်ႉၵေႃႈ လွတ်ႈၵႃႇထႃႇၸဝ်ႈ ၵူႈဝၼ်း ၵူႈဝၼ်းၼႃႇ။ ၼိုင်ႈဝၼ်းၼႆႉ လွတ်ႈၸဵတ်းပႅၼ်ႇ ၸဵတ်းပႅၼ်ႇၼၼ်ႉၼႃႇ။ ဢၼ်ၼႆႉ ပေႃႈသြႃႇၵေႃႈ ပေႃးယူႇႁိူၼ်းပေႃႈသြႃႇၼႆႉ ပေႃႈသြႃႇတၢင်ႇဢၼေႇၵၸႃႇ ၵူႈၼႂ် ၵူႈၼႂ်ၼႆႉ တၢင်ႇဢၼေႇၵၸႃႇႁေ ဝၼ်းပလိၵ်ႈ ပလိၵ်ႈၵီႈ 11 သုၵ်းႁေ ယဝ်ႉၵေႃႈ ၵျုၵ်ႈ ဢိတိပိသေႃး 37၊ သၵ်ႉၶျႃႇတေႃး 37၊ သုပတိပၼ်ႇၼေႃး 37၊ ယဝ်ႉၵေႃႈ ဢုင်ႇၼသိတ်ႉထိ မေႃးသိတ်ႉထိ ပုသိတ်ႉထိ ထႃသိတ်ႉထိ ယသိတ်ႉထိ ပုတ်ႉထသိတ်ႉထိ ထမ်ႇမသိတ်ႉထိ သင်ႇၶသိတ်ႉထိ သိတ်ႉထိၵိၵ်ႉၸမ်ႇ သိတ်ႉထိၵမ်ႇမမ်ႇ သိတ်ႉထိၵႃႇလမ်ႇ သိတ်ႉထိၵိၼ်ႇၸေႇဝ သိတ်ႉထိၸေႇယမင်ႇၵလမ်ႇ ဢုင်ႇၼမေႃးပုတ်ႉထႃႇယ ၼမပထ ဢိသႂႃႇသု သုသႂႃႇဢိ မဢဢု ဢုဢမ ၼႃႇ။ ၵႃႇထႃႇတၢင်ႇသိတ်ႉထိ 37 ၵမ်း ပဝ်ႇၵူႈၼႂ် ၵူႈၼႂ်ၶႃႈ ပဝ်ႇၼႃႇ ပဝ်ႇ ပေႃးဝႆႈၽြႃးၵေႃႈ ပဝ်ႇၵႃႇထႃႇသိတ်ႉထိသႂ်ႇ ပေႃးဝႃႈလႆႈသွင်ႇ ဢၼ်တီႈပေႃႈသြႃႇၼႆႉ မၼ်းၵတ်ႉမၼ်းၶၼ်ႁႂ်ႈ ပေႃးဝႃႈပေႃႈသြႃႇၼႆႉပဵၼ် ႁဵတ်းၵၢၼ်သြႃႇမဵဝ်းလဵဝ်ဢႃႉ ၵၢၼ်တၢင်ႇမဵဝ်းႁဵတ်းသင်ၶႃႈ ႁဵတ်းၵၢၼ်သြႃႇမဵဝ်းလဵဝ်ၵေႃႈ ဝႆႈပလိၵ်ႈၵီႈ 11 သုၵ်းၼႆႉ ဝႆႈၵူႈဝၼ်း ၵၢင်ၼႂ်ၸဝ်ႉလုၵ်ႉဝႆႈ ယဝ်ႉပေႃးလႆႈဝႆႈယဝ်ႉၼႆ ၶိုၼ်းၼင်ႈလွတ်ႈ ဢိတိပိသေႃး 37၊ သၵ်ႉၶျႃႇတေႃး 37၊ သုပတိပၼ်ႇၼေႃး 37၊ ယဝ်ႉၵေႃႈ သိတ်ႉထိ ပုတ်ႉထသိတ်ႉထိ ထမ်ႇမသိတ်ႉထိ သင်ႇၶသိတ်ႉထိ မိူဝ်ႈၵႆႈၼၼ်ႉ 37 ယဝ်ႉၵေႃႈ ဝႃႈၵႃႇထႃႇဢၼ်ၼႃႇ တၢင်ႇဢၼေႇၵၸႃႇ ႁႂ်ႈသၢမ်ပႅၼ်ႇ သၢမ်ၵမ်း ပေႃးၽႂ်လႆႈသွင်ႇ ႁႂ်ႈၵတ်ႉၵတ်ႉယမ်ယမ် ပဵၼ်ၶူဝ်းသွင်ႇလီ သွင်ႇလႆႈၸပ်းတူဝ်ၸပ်းၶိင်း တေႃႇၸူဝ်ႈဢသၢၵ်ႈၶႃႈ။ ပေႃးႁွတ်ႈထဝ်ႈၵေႃႈ ဢဝ်ပၼ်လုၵ်ႈပၼ်လၢင်းၶဝ်ၼႃႇ။ ပေႃးႁွတ်ႈထဝ်ႈၼႃႇ ဢသၢၵ်ႈ 80 90 ပေႃးႁွတ်ႈထဝ်ႈၼႆၵေႃႈ ဢဝ်ပၼ်လုၵ်ႈပၼ်လၢင်းတေႃႇ။ မၼ်းမေႃၵွႆ ပေႃးၶႃႈပဵၼ်တွင်းၶႃႈၼႆႉ မၼ်းၵွႆပေႃးၶႃႈၼႃႇ တူၵ်းၵေႃႈ မၼ်းတႅၵ်ႇၶႃႈ မၼ်းၵွႆ မၼ်းပဵၼ်ၶူဝ်းသွင်ႇလီၼႆႉ ၵွႆပေႃးၶႃႈ။ ႁႄႇလူဝ်ႇၶႃႈ။ တဵၼ်းၸူဝ်ႈလႆႈဢေႃႈ ဢူၼ်းငိုၼ်းမႃးလႄႈ တေတႆႈပၼ်။ ဢေႃႈ ၼိုင်ႈၵေႃႉၵႃႈႁိုဝ်ၼႆႁႃႉ။ 600 600 600 600 ၼိုင်ႈၵေႃႉ 600။ ပေႃးပဵၼ်ၶွပ်ႈၶူဝ်းၵေႃႈ သႂ်ႇၸွမ်းၵၼ်ႁႅဝ်း ယဝ်ႉ 600။ ဢမ်ႇၸႂ်ႈ ၽူဝ် 600 မေး 600 ပဵၼ် 1,200 ၵႃႈၼေႃႈ။ တဵၼ်းၸူဝ်ႈ တဵၼ်းလၢပ်ႈ တဵၼ်းႁႄႉၽေးၼႃႇ။ ပေႃးလိူၼ်သီႇမႂ်ႇၼႆႉ ၸဵင်ႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ် ၸဵတ်းၸၼ်ၸွင်ႇ ပႅတ်ႇဢွင်ႇလူး ၵဝ်ႈႁူးလွင်ႈ 10 မွင်ႈထႆ 11 ၸိမ်ၸွမ် 12 ယွမ်ႇသုင် ၸဵင်ႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉ တွင်းဝႆႉ ပေႃးလိူၼ်သီႇၼႆႉၵေႃႈ ဝၼ်းသဝ်ႁေ ဝၼ်းပုတ်ႉႁေၵေႃႈ ပဵၼ်ဝၼ်းထုၼ်းၼေႃႈ။ ဝၼ်းထုၼ်း ဝၼ်းသဝ်။ ထႅင်ႈလၢႆဝၼ်းယူႇ မိူဝ်ႈၼႆႉ တိုၵ်ႉ 8 ၶမ်ႈဝႆႉ 8 ၶမ်ႈ လိူၼ်လွင်ႈ 8 ၶမ်ႈ လိူၼ် 3 လွင်ႈ 8 ၶမ်ႈ မိူဝ်ႈၼႆႉ ထႅင်ႈလၢႆဝၼ်းယူႇၼႃႇ။ ၵွႆႈထူဝ်းမႃးထႅင်ႈလႄႈ။ ဢေႃႈၶႃႈ ၼၼ်ႉၼႃႇ ယူႇတီႈၶဝ်ႈသွႆး လၢၼ်ႉၶဝ်ႈသွႆး 47 ၼၼ်ႉၼႃႇ တၢင်းပိူၼ်ႈၶၢႆထူဝ်ႇၽူႈဢုၼ်ႇၼၼ်ႉၼႃႇ။ ဢိူဝ်ႈ ၼၼ်ႉၼႃႇ လူင်းမႃးတၢင်းတႂ်ႈ တႅဝ်းပိူၼ်ႈၶၢႆထူဝ်ႇပူးၵဝ်ႈၸႂ်ၼမ်ၼမ်ၼႆႉ။ ဢေႃႈ ဝၼ်းၼၼ်ႉ ဢဝ်မိူဝ်းႁႃၼႃႇ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ဢေႃႈၶႃႈ။ ယဝ်ႉၵေႃႈ ၵႃႇထႃႇဢွင်ႇပႅတ်ႇပိူင်ၶႃႈၼႆႉ ပေႃႈသြႃႇၽုၺ်ႇဝႆႉ တင်းဝၼ်းတင်းၶိုၼ်းၼႃႇ။ ပေႃးၵၢင်ဝၼ်းၵေႃႈ ၽုၺ်ႇလင်လင်၊ ပေႃးၵၢင်ၶိုၼ်းၶမ်ႈ ၽုၺ်ႇလွႆးလွႆးၼႃႇ၊ ၽုၺ်ႇဝႆႉ တင်းဝၼ်းတင်းၶိုၼ်းႁႂ်ႈၼႃႇၶႃႈၼႆႉ ဢွင်ႇပႅတ်ႇပိူင်ၶႃႈ။ မီးဢွင်ႇပႅတ်ႇပိူင်ႁေ ပႃႇလိၵီႇ 11 သုၵ်ႈႁေၶႃႈ၊ ၽုၺ်ႇတင်းဝၼ်းတင်းၶိုၼ်းႁႃႉၼႃႇ။ ဢၼ်ၼၼ်ႉလႆႈဢဝ်ၸၢၵ်ႈၽုၺ်ႇဢဝ်၊ ၼၼ်ႉလႆႈၽုၺ်ႇတင်းဝၼ်းတင်းၶိုၼ်း 24 ၸူဝ်ႈမူင်း။ ပေႃးဝႃႈႁဝ်းတေၼွၼ်း ႁဝ်းၵေႃႈမႃးဝဝ်သဵင်ႁေ ႁႂ်ႈတေႃႇတေမေႃလွႆးလွႆးၼႃႇ၊ ၵူဝ်သုၵ်ႉသၵ်ႉပိူၼ်ႈ။ ယဝ်ႉ ပေႃးၵၢင်ဝၼ်းၵေႃႈ ၽုၺ်ႇလင်လင်ႁႂ်ႈၼႃႇၶႃႈ။ ၼႆႉ လႆႈယိၼ်းသဵင်ၼႆႉ လင်လီၵၼ်ၼႆႉ။ ဢၼ်ၼႆႉၵေႃႈ လုင်းသြႃႇႁဵတ်းၶၢႆၵေႃႈ ဢၼ်ၼႆႉၵေႃႈ ပႃႇလိၵီႇ 11 သုၵ်ႈႁေ တင်းဢွင်ႇပႅတ်ႇပိူင်ၼႆႉၼႃႇ ႁဵတ်းၶၢႆမိူၼ်ၵၼ်ၼႃႇ။ ပေႃးပီႈၼွင်ႉၶႂ်ႈလႆႈၵႂႃႇၽုၺ်ႇႁင်းၵူၺ်းၵေႃႈ မႃးသိုဝ်ႉၵႂႃႇၵႂႃႇၽုၺ်ႇ။ ဢၼ်ၼႆႉတႄႉ ပေႃးသဵပ်ႇၾႆးၾႃႉဝႆႉ ၽုၺ်ႇတင်းဝၼ်းတင်းၶိုၼ်းၶႃႈ။ ၵၢင်ဝၼ်းၽုၺ်ႇလင်လင် ၵၢင်ၶိုၼ်းၽုၺ်ႇလွႆးလွႆးၼႃႇ။ ၵၢင်ၶိုၼ်းၼႆႉ ဢမ်ႇၽုၺ်ႇၵေႃႈလႆႈၼႃႇ၊ ပေႃးၶႂ်ႈပိၵ်ႉႁေၵေႃႈလႆႈ၊ ပေႃးဝႃႈႁဝ်းၼွၼ်းလပ်းဢႃႉၼေႃႈ။ တႄႇဝႃႈ ပေႃးၶႂ်ႈၽုၺ်ႇဝႆႉၵေႃႈ ပဵၼ်သီႇရိမွင်းၶုၼ်းၼႃႇ၊ သီႇရိမင်ႇၵလႃႇ ပဵၼ်ဢၼ်လီဢၼ်မျၢတ်ႈၵၼ်ၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မီးသၢမ်သီၶႃႈၼႃႇ။ ဢၼ်ၼႆႉပဵၼ်ငိုၼ်းၶႃႈ၊ မၼ်းဢမ်ႇႁၼ်လႅင်းၼေႃႈ၊ ပဵၼ်ငိုၼ်း။ ဢၼ်ၼႆႉပဵၼ်ငိုၼ်းၶႃႈၼႆႉ၊ ပဵၼ်ၼိူဝ်ႉငိုၼ်း ပဵၼ်သီၼိူဝ်ႉငိုၼ်း၊ ယဝ်ႉၵေႃႈပဵၼ်ၶမ်း ပဵၼ်ၶမ်း။ ပဵၼ်တွင်းလိူင်ၼႆႉၶႃႈ၊ တွင်းလိူင်ၼႆႉ မၼ်းပဵၼ်ၼိူဝ်ႉ မိူၼ်ၸိူင်ႉၶမ်းၼၼ်ႉၼႃႇ ၼေႃႈ၊ မၼ်းဢမ်ႇၸႂ်ႈၶမ်းတႄႉၶႃႈ၊ ပဵၼ်တွင်းလိူင်ၼႃႇ၊ တွင်းလိူင်ႁေ တွင်းၶၢဝ်ႁေၼႆႉၶႃႈၼေႃႈ။ ၸိူင်ႉၼၼ်ၶႃႈ။ ပေႃးဝႃႈၶမ်းၼႆ ၵမ်းတႄႉဝႃႈ ပဵၼ်ၶမ်းႁႃႉၼႆ မၼ်းၸႂ်ႈ ပဵၼ်တွင်းလိူင်တွင်းၶၢဝ်ၶႃႈ။ ၼႆႉပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၶႅမ်ႉၼႃႇၶႃႈၼႆႉ။ မီးၼမ်ဢႃႉ ၼႃႇ။ ပေႃးဝႃႈတီႈၵျွင်း ႁဵတ်းတီႈၵျွင်းမႃးၶႃႈၼေႃႈ၊ ႁဵတ်းတီႈၵျွင်းမုင်းမိူင်းဢႃႉ၊ ၵျွင်းသီမုင်းမိူင်းၼႆႉၶႃႈၼႃႇ၊ ၵျွင်းသီမုင်းမိူင်း။ ဢူဝ်း ပိူၼ်ႈႁဵတ်းတႄႉႁဵတ်းဝႃႈ ဢၼ်မုၼ်ၸဝ်ႈၶဝ် လၢႆၵျွင်းလၢႆၵျွင်း ပိူၼ်ႈၸူးၵၼ်ႁေ ပိူၼ်ႈၵေႃႈ ၸုၵ်းၵေႃႈၶႃႈၼႃႇ၊ တီႈၵျွင်းၵေႃႈၸုၵ်းမႃးၶႃႈ။ ပိူၼ်ႈၵေႃႈဝၢၼ်းပလိၵ်ႈ ဝၢၼ်းပလိၵ်ႈ တၢင်းၽၢႆႇထႆးၼၼ်ႉၼေႃႈ၊ မုၼ်ၸဝ်ႈၶဝ်လၢႆၵျွင်း မုၼ်ၸဝ်ႈၶဝ်လၢႆလၢႆၵျွင်း ပိူၼ်ႈၵေႃႈ ဝၢၼ်းပလိၵ်ႈမႃးယဝ်ႉၼႃႇ၊ သၢင်ႈၸႂ်မႃးယဝ်ႉၼႃႇ။ ၼႆႉတေပဵၼ်တီႈၶွင်ၵျွင်း ပဵၼ်ၵျွင်းမုင်းမိူင်းၼႆၶႃႈ၊ ၸိုဝ်ႈတီႈပဵၼ်ႁဵတ်းၼႆႉ တီႈၵျွင်းမုင်းမိူင်း ၵျွင်းမုင်းမိူင်းၼႃႇ၊ ပေႃးၵႂၢမ်းထႆးဝႃႈ ဝတ်ႉသီမုင်းမိူင်းၼႃႇ၊ ပေႃးတၢင်းတႆးႁဝ်းၵေႃႈ ၵျွင်းမုင်းမိူင်းၼႃႇ၊ ၵျွင်းမုင်းမိူင်းၼႆၶႃႈၼေႃႈ။ ဢွၵ်ႇဝႃႈ ၵျွင်းမုင်းမိူင်းၼၼ်ႉၼႃႇ။ မိူၼ်ၸိူင်ႉဝႃႈ မုင်းတင်းမိူင်းၼၼ်ႉၼႃႇ ၵျွင်းၼႆႉၼႃႇ။ ၸဝ်ႈသီႇဝလီႇၵေႃႈႁဵတ်း တီႈၵျွင်းၼႆႉႁဵတ်းၼမ်ၼႃႇ၊ ၸဝ်ႈသီႇဝလီႇၵေႃႈႁဵတ်း၊ ၸဝ်ႈဢုပၵုတ်ႈၵေႃႈႁဵတ်း၊ ၸဝ်ႈသင်ႇၵေႇၸေးၵေႃႈႁဵတ်း၊ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ သီႇဝလီႇၶီႇၸၢင်ႉ၊ သီႇဝလီႇၶီႇပႄႉ၊ သီႇဝလီႇၶီႇမႃႉ၊ သီႇဝလီႇၶီႇတူဝ်းၼႃႇ။ ၵမ်းၵဵၵ်ႉၶႃႈဢႃႉ ၼၼ်ႉတႄႉ ႁဵတ်းတီႈၵျွင်းလဵဝ်ၵၼ်လၢႆလၢႆဢႃႉၼႃႇ။ ပေႃးတီႈၼႂ်းဢၼ်ပိူၼ်ႈဝၢၼ်းပလိၵ်ႈၼၼ်ႉ တီႈပိူၼ်ႈဢဝ်မၢႆၶၢတ်ႈဝႆႉၼၼ်ႉၼႃႇ၊ ပေႃးပိူၼ်ႈၶတ်းၽယႃႇၸမၢတ်ႈၼၼ်ႉ မႄႈယိင်းဢမ်ႇၶဝ်ႈလႆႈၶႃႈ၊ ပိူၼ်ႈဢမ်ႇပၼ်မႄႈယိင်းၶဝ်ႈၶႃႈ တၢင်းၼႂ်းၼႆႉ။ တီႈၼႆႈၼႆႉ မီးၵူၼ်းၸၢႆးၵူၺ်းၶဝ်ႈလႆႈ တီႈပိူၼ်ႈၼႂ်းႁူဝ်ႉၽယႃႇၸမၢတ်ႈၼႆႉၼႃႇ၊ ၵူၼ်းယိင်းၼႆႉ ပိူၼ်ႈဢမ်ႇပၼ်ၶဝ်ႈၼႃႇ။ ပေႃးတီႈဢၼ်ၸဝ်ႈသြႃႇၶဝ်သၢင်ႈၸႂ်ၼႆႉၼႃႇ ပိူၼ်ႈဢမ်ႇပၼ်မႄႈယိင်းၶဝ်ႈၶႃႈ ၼႂ်းႁူဝ်ႉၼႃႇ၊ မီးၵူၼ်းၸၢႆးၵူၺ်းလႆႈၶဝ်ႈ။ ၼႆႉၵေႃႈပဵၼ်ဢၼ်လီၵူၺ်းၶႃႈၼေႃႈ၊ ပဵၼ်ၶွင်လီ ၶူဝ်းသွင်ႇလီ ပဵၼ်တွင်းၶႃႈ ပဵၼ်တွင်း။ ပေႃးဝႃႈႁဝ်းၶႃႈသွင်ႇဝႆႉၵူၺ်း မၼ်းဢမ်ႇႁၵ်း မၼ်းဢမ်ႇၵွႆလႆႈၶႃႈ၊ မၼ်းတူၵ်းၵေႃႈ မၼ်းဢမ်ႇတႅၵ်ႇလႆႈၶႃႈၼေႃႈ။ သိုဝ်ႉပၼ်လုၵ်ႈပၼ်လၢင်းၵေႃႈ သိုဝ်ႉၽၢၵ်ႇပီႈၽၢၵ်ႇၼွင်ႉၼႃႇ၊ ၸိူဝ်းမီးလုၵ်ႈမႂ်ႇလၢင်းမႂ်ႇ သိုဝ်ႉပၼ်ႁႂ်ႈပၼ်လုၵ်ႈပၼ်လၢၼ် ယႃႇႁႂ်ႈႁႆႈၵၢင်ၶိုၼ်းၼႆၵေႃႈလႆႈၼႃႇ။ ပေႃးၸႃႉတေလၢတ်ႈၵၼ်ၼႆၵေႃႈ ၵၼ်ၼႃႇၼႃႇ၊ မိူဝ်ႈၼႆႉမႃးတၢင်ႇပျႃးၼႄဝႃႈ မၼ်းမႃးႁွတ်ႈမႃးထိုင်ဢဝ်ၼႆၼၼ်ႉၵူၺ်း။ ၸဝ်ႈလႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈၼႃႇ။ မႂ်ႇသုင်ၶႃႈ၊ ၶႃႈတေၵႂႃႇသူင်ႇဢၼ်မိူဝ်ႈၵႆႈသင်ႇဝႆႉၼႆႉၵွၼ်ႇ၊ ၶႃႈတေၵႂႃႇသူင်ႇၶူဝ်းၵွၼ်ႇ။ မႂ်ႇသုင်ၶႃႈ၊ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီမီးငိုၼ်းမီးၶမ်းၼမ်ၼမ်၊ မီးငိုၼ်းၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ၊ ႁႂ်ႈလႆႈယူႇလီမီးငိုၼ်း မီးငိုၼ်းမီးၶမ်း သိုဝ်ႉလႆႈၶၢႆမျၢတ်ႈ ၵႃႉၶွင်ၶၢႆမၢၼ်၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ မဵတ်ႉတႃႇလီ၊ ႁႂ်ႈလႆႈလၢပ်ႈလီ ၸူဝ်ႈလီ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ဢေႃႈ မဵဝ်းၼႆႉၵေႃႈမီးၶႃႈ လိုမ်းၼႄၼႆႉၼႆႉ။ ဢၼ်ၼႆႉပဵၼ်ဝႅၼ်ၶႃႈၼႆႉ ပဵၼ်ဝႅၼ် ပဵၼ်ဝႅၼ်ၼႆႉၶႃႈၼႃႇ။ ၼႆႉၵေႃႈပဵၼ်ဝႅၼ် ဢၼ်ၼႆႉသႂ်ႇၶေႃႈမိုဝ်းၶႃႈၼႆႉ ပဵၼ်ဝႅၼ်။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။